မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းထီႉ 24 လိူၼ်ထူၼ်ႈထီႉ 4 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈပိူင်ၵူၼ်းသီႇမေးၼႆၶႃႈဢေႃႈ။ ပေႃးဝႃႈမႃးလၢတ်ႈဝႃႈ ၵူၼ်းဢဝ်မေးလႆႈသီႇၵေႃႉၼႆ ယုမ်ႇယမ်ဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈၼႆၵေႃႈ တေၶွႆဝႆႉၸွင်ႇမႅၼ်ႈၶႃႈ။ မၢင်ၵေႃႉ မၢင်ၵေႃႉၶႃႈၼႃႇ ဢမ်ႇၸႂ်ႈၵူႈၵေႃႉၼင်ႇၵဝ်ႇၼႆၶႃႈၼေႃႈ။ ၵူၺ်းၵႃႈဝႃႈ ပိူၼ်ႈၵေႃႈမီးပၵ်းမီးပိူင်ဝႆႉၼႆၶႃႈၼႃႇ။ ပၵ်းပိူင်ဢၼ်ဝႃႈၼၼ်ႉ မီးၸိူင်ႉႁိုဝ် တႃႇတေဢဝ်မေးလႆႈသီႇၵေႃႉၼၼ်ႉသမ်ႉ တေလႆႈမီးသင်လၢႆလၢႆၼႆ ႁဝ်းၶႃႈပီႈၼွင်ႉ မႃးလဵပ်ႈႁဵၼ်းတူၺ်းၶႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈထီႉ 4 ပီ 2025 ၼႆႉၶႃႈၼေႃႈ ၵေႃႈမီးၶၢဝ်ႇငၢဝ်းဢွၵ်ႇမႃး ၵဵဝ်ႇၵပ်းလူၺ်ႈလွင်ႈမီးၼၢင်းယိင်းၵေႃႉၼိုင်ႈၶႃႈ။ မၼ်းၼၢင်းၼႆႉပဵၼ် ၼၢင်းယိင်းထႆးၶႃႈၼေႃႈ လုၵ်ႉတီႈၸႄႈတွၼ်ႈၼွင်ဝူဝ်းလမ်းၽူးသေၵေႃႈ တေလႆႈဝႃႈ ၵႂႃႇၶိုၼ်ႈပၢႆႉ ပီႈၼွင်ႉၸၢဝ်းဢီႇရၢၼ်းၶဝ် ႁဵတ်းၼႆၶႃႈၼေႃႈ။ ဝၢႆးလင်သေ ၶဝ်ၼႆႉၵေႃႈ လႆႈႁူပ်ႉထူပ်းတင်းၸဝ်ႈၽူဝ်ၶဝ် ပဵၼ်ၸၢဝ်းဢီႇရၢၼ်း တီႈမိူင်းထႆးၶႃႈ။ ဝၢႆးသေႁူပ်ႉထူပ်းၵၼ်ၵေႃႈ ႁၵ်ႉမႅၼ်ႈၺႃးၵၼ်သေ ၵေႃႈၵူပ်ႉၵူႈဢဝ်ၵၼ်ႁႅဝ်ၵေႃႈ မၼ်းၼၢင်းၼႆႉၵေႃႈ လႆႈၶၢႆႉၵႂႃႇယူႇတီႈမိူင်းဢီႇရၢၼ်းၼၼ်ႉၶႃႈၼေႃႈ။ ႁဵတ်းလႄႈ မၼ်းၵေႃႈလႆႈႁဵၼ်းႁူႉတင်းၼမ်တင်းလၢႆၼႆသေလႄႈ မၼ်းၼၢင်းၵေႃႈမႃးၶႆႈၼႄၼႆၶႃႈဢေႃႈ။ ၵၢၼ်ၸႂ်ႉတိုဝ်း ၽဝၸၢတ်ႈပၢၼ်တီႈပူၼ်ႉၼႆႉၶႃႈၼေႃႈ မိူၼ်ယူႇဝႆႉတီႈၼႂ်းႁွင်ႈသီႇၸဵင်ႇၼႆၶႃႈဝႃႈၼႃႇ။ ၵွပ်ႈပိူဝ်ႈသင်လႄႈဝႃႈၸိူင်ႉၼၼ်ၼႆ ၵွပ်ႈပိူဝ်ႈဝႃႈ ပီႈၼွင်ႉၵူၼ်းမိူင်းဢီႇရၢၼ်းၶဝ် ၵမ်ႈၼမ်ၼႆႉ ၶဝ်ၵေႃႈတေယူႇပဵၼ်ႁွင်ႈ မိူၼ်ၸိူင်ႉဝႃႈ ဢၽၢတ်ႉမႅၼ်ႉ ၸိူင်ႉၼႆၶႃႈၼႃႇ။ ဢၼ်ပဵၼ်ႁွင်ႈၶၢတ်ႈ ဢၽၢတ်ႉမႅၼ်ႉ မိူၼ်ၼင်ႇပဵၼ်ႁိူၼ်းတိုၵ်း ႁိူၼ်းတိုၵ်း ႁဵတ်းၼၼ်ၶႃႈၵႂႃႇၼေႃႈ။ ဢေႃႈၶႃႈ ၶဝ်တေယူႇပဵၼ်ႁိူၼ်းတိုၵ်း ႁိူၼ်းတိုၵ်း ႁဵတ်းၸိူင်ႉၼႆဝႃႈ ၶဝ်ၼႆႉၵေႃႈ ယူႇႁဵတ်းလႄႈ ၸႂ်ႉၽဝၸၢတ်ႈပၢၼ် ယူႇႁဵတ်းၸိူင်ႉၼၼ် ႁဵတ်းၼႆၶႃႈဢေႃႈ။ တွၼ်ႈတႃႇဢႃႇႁႃႇရ တၢင်းၵိၼ်တၢင်းယမ်ႉၼႆႉတႄႉၵေႃႈ ၶဝ်တေၵိၼ်ထူဝ်ႇၵမ်ႈပႃႈၼမ်ၼႆၶႃႈ။ တၢင်းၵိၼ်ၶဝ်ၼႆႉတႄႉၵေႃႈ တေၶၢႆႉၶၢႆႉမိူၼ်ၵၼ်တင်းတူႇရၵီႇ တူႇရၵီႇ ႁဵတ်းၸိူင်ႉၼႆၶႃႈဢေႃႈ။ ၶဝ်တေဢဝ်ထူဝ်ႇ ဢဝ်ထူဝ်ႇလၢႆလၢႆမဵဝ်းၸိူင်ႉၼႆၶႃႈၼေႃႈ မႃးႁဵတ်းပဵၼ်တၢင်းၵိၼ်တၢင်းယမ်ႉ ႁဵတ်းၼႆၼႃႇ။ ဢမ်ႇဝႃႈတေပဵၼ်ထူဝ်ႇလႅင် ထူဝ်ႇလမ် ထူဝ်ႇၶဵဝ် ၸိူင်ႉၼႆၶႃႈ။ ၶဝ်တေဢဝ်တၢင်းၵိၼ်ဝႃႈ ထူဝ်ႇဝႃႈ ဢၼ်ႁၼ်ဝႃႈမီးၽွၼ်းလီတွၼ်ႈတႃႇပၢႆးယူႇလီၸိူင်ႉၼႆ ၶဝ်တေဢဝ်မႃးၵိၼ် ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ ၶဝ်တေၵိၼ်ထႅင်ႈၶေႇပပ်ႉၼႆၶႃႈဝႃႈ။ သႅင်ႇတၢင်းၵိၼ်ၵေႃႈ တေမီးၶေႇပပ်ႉ ၶေႇပပ်ႉၵႆႇ ၶေႇပပ်ႉၼိူဝ်ႉ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ပေႃးဝႃႈၵႂႃႇထိုင်တီႈမိူင်းဢီႇရၢၼ်းၼႆၸိုင် ပိူၼ်ႈၵေႃႈတေသူင်ႇၵိၼ်ၵၼ် တၢင်းၵိၼ်ဢၼ်ၼႆႉၼႆၶႃႈၼႃႇ။ ၶေႇပပ်ႉဢၼ်ဝႃႈၼႆႉသမ်ႉ မၼ်းမီးၽၢင်ႁၢင်ႈၸိူင်ႉႁိုဝ်ၼႆၶႃႈၼေႃႈ။ ႁၼ်လႆႈငိၼ်းယဝ်ႉၵေႃႈ ၶႂ်ႈႁူႉဝႃႈ မၼ်းမီးၽၢင်ႁၢင်ႈၼႃႈတႃၸိူင်ႉႁိုဝ်ၼႆ။ ၽၢင်ႁၢင်ႈၼႃႈတႃမၼ်းၼႆႉ ပဵၼ်မိူၼ်ၼႆၼႆၶႃႈဢေႃႈ ပီႈၼွင်ႉၶႃႈ။ ပိူၼ်ႈတေၵိၼ်ႁဵတ်းၸိူင်ႉၼႆၼႆၶႃႈဝႃႈ ၵဵဝ်ႇၵပ်းပႃးလွင်ႈတၢင်းၵိၼ်ၼႆၶႃႈ။ ၶေႃႈဢၼ်လီလႆႈၾၢင်ႉၶႃႈၼေႃႈ သင်ၸိူဝ်ႉၼင်ႇဝႃႈ ၽူႈလႂ်ၽႂ်သေဢမ်ႇဝႃႈ ႁွတ်ႈထိုင်ၵႂႃႇတီႈဢီႇရၢၼ်း ပေႃးဝႃႈၼႆ ဢမ်ႇဝႃႈတေၵႂႃႇၸႂ်ႉပီႈၼွင်ႉၵႂႃႇလႄႇဝႃႈ ၵႂႃႇႁၢင်ႈဝႃႈ ႁဵတ်းၼႆၶႃႈၼေႃႈ တေလႆႈႁူႉပၵ်းပိူင်မၢႆမီႈၶဝ်ၼႆၶႃႈ။ ပေႃးဝႃႈယဵပ်ႇၶဝ်ႈၼင်လိၼ်မိူင်းဢီႇရၢၼ်းယဝ်ႉၶႃႈ သင်ၸိူဝ်ႉၼင်ႇဝႃႈပဵၼ်ၽူႈယိင်းၼႆၸိုင် တေလႆႈသႂ်ႇၽႃႈၵုမ်းႁူဝ် ၽႃႈၵုမ်းၶူၼ်ႁူဝ် ၸိူင်ႉၼင်ႇၶဝ်သႂ်ႇၼႃႇၶႃႈ။ ပေႃးယဝ်ႉၵေႃႈ တေလႆႈသႂ်ႇသိူဝ်ႈယၢဝ်း ႁႂ်ႈမၼ်းပိၵ်ႉၵုမ်ႇၵူၼ်ႈ ၸိူင်ႉၼၼ်ၶႃႈဢေႃႈ။ တေလႆႈႁၢင်ႈၶိူင်ႈၶႅမ်ႉလႅပ်ႈ လႅပ်ႈလွႆႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ပိူင်ပေႃႇလသီႇၼႆၼေႃႈ။ ပေႃးဝႃႈႁဝ်းၶႃႈႁွတ်ႈထိုင်ၵႂႃႇယဝ်ႉ ႁဝ်းၶႃႈၼႆႉၵေႃႈ တေလႆႈႁဵတ်းၸွမ်းၼင်ႇပၵ်းပိူင်ၶဝ် ႁဵတ်းလႄႈ ပေႃးဝႃႈႁဝ်းၶႃႈၵႂႃႇလႄႇၵႂႃႇႁၢင်ႈၵေႃႈ လိူဝ်သေဝႃႈပဵၼ်ပိုၼ်ႉတီႈဢႅဝ်ႇလႄႇၵူၺ်း ဢမ်ႇၸၢင်ႈထၢႆႇၶႅပ်းႁၢင်ႈလူင်ၵႂႃႇၼႆၶႃႈဢေႃႈ။ သင်ဝႃႈႁဝ်းၶႃႈၵႂႃႇထၢႆႇမႅၼ်ႈၺႃး တီႈဢၼ်ပိူၼ်ႈဢမ်ႇပၼ်ၶႂၢင်ႉဝႃႈၸိူင်ႉၼႆၼႆ ဢမ်ႇသင်ႇထုၵ်ႇၵေႃႈ သမ်ႉတေၸၢင်ႈၺႃး ၵုမ်းၵမ်တူဝ်လႆႈၼႆၶႃႈ။ ဢၼ်ၼႆႉပဵၼ်လွင်ႈလီၾၢင်ႉတႄႉၼႆၶႃႈၼေႃႈ။ ၵမ်းၼႆႉႁဝ်းၶႃႈမႃးတူၺ်းၶႃႈၼေႃႈ ၾိင်ႈထုင်းဢဝ်မေးသီႇၵေႃႉၼႆၶႃႈ။ ၸိူင်ႉၼင်ႇႁဝ်းၶႃႈၵေႃႈ တေၵႆႉၵႆႉလႆႈငိၼ်းယူႇၶႃႈၼေႃႈ ၽူႈၸၢႆးဢိတ်ႉသလၢမ်ႇဢၼ်ဝႃႈၼႆႉ ၸၢင်ႈဢဝ်မေး မီးမေးလႆႈထိုင်သီႇၵေႃႉ ႁဵတ်းၼႆၶႃႈၼႃႇ။ ႁဵတ်းၼႆႁႅဝ်ၵေႃႈ ႁဵတ်းႁႂ်ႈလၢႆလၢႆၵေႃႉၵေႃႈ မီးၵႂၢမ်းထၢမ် မိူၼ်ၼင်ႇ ပီႈပီႈႁဝ်းၶဝ်ၶႃႈၼေႃႈ ၽူႈၸၢႆးႁဝ်းၶဝ် မၢင်ၵေႃႉၵေႃႈ ယင်းငိၼ်းၶွႆၶႃႈၼေႃႈ တူၺ်းလူး မိူင်းပိူၼ်ႈၼႆႉ ဢဝ်မေးလၢႆၵေႃႉၵေႃႈလႆႈ ႁဵတ်းၼႆၼေႃႈ ၼေႃႈ ၸွင်ႇမႅၼ်ႈၶႃႈ။ တီႈဢီႇရၢၼ်းၼႆႉၶႃႈ ၶဝ်ဢဝ်မေးလႆႈသီႇၵေႃႉ ဝႃႈၼႆသေတႃႉၵေႃႈ ၶဝ်ဢမ်ႇၸႂ်ႈဝႃႈ ႁၼ်ၽူႈယိင်းယဝ်ႉ ဢဝ်မႃးယူႇႁဵတ်းၼၼ် ၵမ်းလဵဝ်ဢမ်ႇၸႂ်ႈၼၼ်ႉၶႃႈၼႃႇၼေႃႈ။ မၼ်းဢမ်ႇၸႂ်ႈဝႃႈ လႃႈလႄႈဢဝ် ဢမ်ႇၸႂ်ႈၶႃႈ။ ပိူၼ်ႈၵေႃႈလႆႈႁဵတ်းၸွမ်းပၵ်းပၵ်းပိူင်ပိူင် ပိူၼ်ႈမီးပၵ်းမီးပိူင် ႁဵတ်းၸိူင်ႉၼႆၶႃႈဢေႃႈ။ တူဝ်ယၢင်ႇပိူင်တႅၵ်ႈမၼ်း ပေႃးဝႃႈသူၸဝ်ႈၶႂ်ႈမီးမေးသီႇၵေႃႉ ပေႃးဝႃႈၼႆၸိုင် သူၵေႃႈတေလႆႈမီးႁိူၼ်းသီႇလင် တေလႆႈမီးၶဝ်ႈသီႇမေႃႈ ၵေႃႈတၢင်းၵိၼ်တၢင်းယမ်ႉၼၼ်ႉၼႃႇၼေႃႈ။ တၢင်းၵိၼ်တၢင်းယမ်ႉ ၵူႈသမ်ႇသႅၼ်းပိူင်ၼႆႉ တေလႆႈႁၢင်ႈႁႅၼ်းပဵၼ်သီႇၸုမ်ႇ ပိူဝ်ႈတႃႇပၼ်မေး ၼိုင်ႈၵေႃႉၼိုင်ႈၸုမ်ႇ ၼိုင်ႈၵေႃႉၼိုင်ႈၸုမ်ႇ။ ၵႃးၼႆႉၵေႃႈ တေလႆႈမီးသီႇလမ်း တေလႆႈပၼ်မေး ၼိုင်ႈၵေႃႉလႂ်ၼိုင်ႈလမ်း ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈမီးလုၵ်ႈဢွၵ်ႇမႃးယဝ်ႉၶႃႈၼေႃႈ သင်ၸိူဝ်ႉၼင်ႇဝႃႈ မီးမေးသီႇၵေႃႉ မေးၼိုင်ႈၵေႃႉၼႆႉ မီးလုၵ်ႈသွင်ၵေႃႉၼႆၸိုင် သူၵေႃႈတေပဵၼ်ၵူၼ်းမီးလုၵ်ႈပႅတ်ႇၵေႃႉၵႂႃႇ ႁေလႄႈ ၼႂ်းလုၵ်ႈပႅတ်ႇၵေႃႉၼၼ်ႉၼႆ တေလႆႈသိုဝ်ႉၶွင်ၸႂ်ႉၶူဝ်းတိုဝ်း ၵူႈသမ်ႇသႅၼ်းပိူင် ပၼ်တင်းပႅတ်ႇၵေႃႉၼၼ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈဢမ်ႇၸႂ်ႈၵူၼ်းမၢၵ်ႈၵူၼ်းမီး ၵူၼ်းသထေးတႄႉတႄႉတႄႉၵေႃႈ တႃႇတေဢဝ်လႆႈမေးတင်းသီႇၵေႃႉၼႆႉၵေႃႈ ဢမ်ႇၸႂ်ႈလွင်ႈငၢႆႈႁဵတ်းၼႆၶႃႈၼႃႇ။ ၵမ်းၼႆႉ လၢႆလၢႆၵေႃႉသမ်ႉမီးၵႂၢမ်းထၢမ်ဝႃႈ ပေႃးဝႃႈမၼ်းမီးပိူင်ႁဵတ်းၼႆၵေႃႈ ယူႇယူႇၵိၼ်ၵိၼ်ၵၼ်ၵႂႃႇႁဵတ်းၼႆ ယူႇၸွမ်းၵၼ်ၵႂႃႇႁဵတ်းၼႆႁႄႉ မၢင်ၵေႃႉၵေႃႈတေမီးၵႂၢမ်းထၢမ်ၶႃႈၼေႃႈ။ တီႈၼႂ်းမိူင်းဢီႇရၢၼ်းၼႆႉၼႆၶႃႈၼေႃႈ ၶဝ်မီးပၵ်းပိူင်မၢႆမီႈဝႆႉ တႅတ်ႇတႅတ်ႇလႅင်းလႅင်း ၵူၼ်းတီႈပဵၼ်ႁူဝ်ၼႃႈ ၼႃႈႁေႃတေႃႇႁိူၼ်း ဢမ်ႇၼၼ်ၵေႃႈ တီႈႁွင်ႉဝႃႈ ပေႃႈၸဝ်ႈႁိူၼ်း ဢၼ်ဝႃႈၼၼ်ႉ တေလႆႈလုမ်းလႃးတူၺ်းထိုင်ပၼ်ၵူၼ်းၼႂ်းႁိူၼ်း တေလႆႈလုမ်းလႃးတူၺ်းထိုင်ပၼ် မေးၼၢင်းတူဝ်ၸဝ်ႈၵဝ်ႇ ႁႂ်ႈလႆႈၵုမ်ႇထူၼ်ႈ ၸိူင်ႉၼင်ႇလၢတ်ႈမႃးမိူဝ်ႈၵႆႈၶႃႈၼေႃႈ။ မီးတီႈယူႇတီႈသဝ်း မီးႁိူၼ်း မီးတၢင်းၵိၼ်တၢင်းယမ်ႉ တီႈၵုမ်ႇထူၼ်ႈ မီးလူတ်ႉၵႃးႁဵတ်းၼႆၶႃႈဢေႃႈ။ သင်ၸိူဝ်ႉၼင်ႇဝႃႈ ၸဝ်ႈၵဝ်ႇဢမ်ႇႁဵတ်းပၼ်လႆႈၼင်ႇဢၼ်ဝႃႈမႃးၼႆႉ ပေႃးဝႃႈၼႆၸိုင် ပွင်ႇဝႃႈၸဝ်ႈၵဝ်ႇၼၼ်ႉ ဢမ်ႇၸွမ်းပၵ်းပိူင်မၢႆမီႈၶႃႈၼေႃႈ ႁဵတ်းၽိတ်းပၵ်းပိူင်မၢႆမီႈႁဵတ်းၼႆၶႃႈဝႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ပေႃးဝႃႈတေဢဝ်မေးၼႆႉ ဢမ်ႇၸႂ်ႈၶႃႈ ပိူၼ်ႈၵေႃႈတေထတ်းတႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈၼႃႇ။ မီးပၵ်းပိူင်မၢႆမီႈ တမ်းဝၢင်းဝႆႉၼင်ႇတႅတ်ႇလႅင်းၶႃႈ။ ၸဝ်ႈၼႃႈတီႈၶဝ်တေထတ်းဝႃႈ သူတေဢဝ်မေးၼႆႉ ၵေႃႉၼႆႉပဵၼ်ၽႂ် သင်သင်ၸိူင်ႉႁိုဝ် ပိူၼ်ႈတေထတ်းယဝ်ႉ။ ပေႃးဝႃႈထတ်းဢၼ်ၼႆႉတွၼ်ႈၼိုင်ႈယဝ်ႉၼႆ ပိူၼ်ႈတေထတ်းထႅင်ႈတူဝ်ၽူႈၸၢႆးၶႃႈၼေႃႈ ငိုၼ်းၶဝ်ႈသူမီးၵႃႈႁိုဝ် ထႃၼတၢင်းၵၢၼ်ငိုၼ်းသူမီးၵႃႈႁိုဝ်ႁဵတ်းၼႆ။ ပေႃးဝႃႈဢမ်ႇသုင်ပဵင်းပေႃး ၼင်ႇဝႃႈတေလဵင်ႉလႆႈမေးတင်းသီႇၵေႃႉၼၼ်ႉၼႆ လူင်ပွင်ၸိုင်ႈၵေႃႈတေဢမ်ႇပၼ်ၶႂၢင်ႉၼၼ်ႉၶႃႈၼႃႇၼေႃႈ။ တၢင်းၾၢႆႇလူင်ပွင်ၸိုင်ႈၶဝ် ပိူၼ်ႈၵေႃႈတေမီးလွင်ႈၵူတ်ႇထတ်း ၼႂ်းတွၼ်ႈၼႆႉပႃး ႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈၼႆၶႃႈၼေႃႈ ၼၢင်းယိင်းတီႈဢီႇရၢၼ်းၼၼ်ႉၼႆ ၶဝ်သမ်ႉႁၼ်ထိုင်ၸိူင်ႉႁိုဝ်ၼႆၼေႃႈ ၶဝ်ၵေႃႈဢမ်ႇႁၼ်ထိုင်ၸွမ်းမိူၼ်ၵၼ် ၵဵဝ်ႇၵပ်းလူၺ်ႈလွင်ႈဝႃႈ ၽူႈၸၢႆးမီးလႆႈမေးသီႇၵေႃႉႁဵတ်းၼႆၼႃႇ ဢမ်ႇၼၼ်ၵေႃႈ လဵၼ်ႈၸူႉလဵၼ်ႈၸူဝ်းထႅင်ႈ ႁဵတ်းၼႆၼၼ်ႉၼႃႇၼေႃႈ။ ဢၼ်ၼၢင်းယိင်းဢီႇရၢၼ်းၶဝ်တႄႉၵေႃႈ ၶႂ်ႈႁႂ်ႈပဵၼ်ၽူဝ်လဵဝ် မေးလဵဝ် ႁဵတ်းၸိူင်ႉၼႆၵူၺ်းၼႆၶႃႈၼေႃႈ ဢမ်ႇပၼ်ႁႅင်းလွင်ႈၸႂ်ၼမ် မေးၼမ် ဝႃႈသင်ဝႃႈၸိူဝ်းၼႆႉ ဝႃႈႁဵတ်းၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈဢိတ်းၼိုင်ႈၶႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၵိၼ်ၵၢၼ်ယမ်ႉ ၵုၼ်ႇၵႃႉတၢင်းၶၢႆၼႆၶႃႈဢေႃႈ။ ပေႃးဝႃႈမႃးတူၺ်းၼႂ်းတွၼ်ႈၶွင်ၵုၼ်ႇၵႃႉတၢင်းၶၢႆ ၶွင်ၸႂ်ႉၶူဝ်းတိုဝ်း ဝႃႈသင်ဝႃႈၸိူဝ်းၼႆႉတႄႉၵေႃႈ ၵႃႈၶၼ်မၼ်းၼႆႉၵေႃႈ ဢမ်ႇပေႃးသုင်ႁႅင်းၵႃႈႁိုဝ်ၼင်ႇၵဝ်ႇၼႆၶႃႈဝႃႈၼေႃႈ ၵေႃႈပေႃးယူႇပေႃးၵိၼ်လႆႈယူႇၼႆၼေႃႈ။ ၵူၺ်းၼႃႇ ဢၼ်တီႈမၼ်းၵႃႈႁႅင်းႁႅင်းၼႆႉ တေပဵၼ်ၶိူင်ႈၸႂ်ႉၾႆးၾႃႉႁေ လူတ်ႉၵႃးႁေ ႁိူၼ်းႁေ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ယဝ်ႉၵေႃႈ တီႈမိူင်းဢီႇရၢၼ်းၼႆႉၶႃႈ ၶဝ်ၵေႃႈမီးဝႂ်ႁပ်ႉႁွင်းပၢႆးယူႇလီ ဝႃႈသင်ဝႃႈၸိူဝ်းၼႆႉ ပၼ်ပႃးၼႆၶႃႈၼေႃႈ တွၼ်ႈတႃႇၵူၼ်းတီႈမီးဝတ်းဝႂ်တဵမ်ထူၼ်ႈ ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ယဝ်ႉၵေႃႈ တီႈမိူင်းဢီႇရၢၼ်းၼႆႉၶႃႈ ၶဝ်ၵေႃႈပၼ်လွင်ႈထၢင်ႇႁၢင်ႈ လွတ်ႈလႅဝ်းၵူၼ်းၼၢင်းယိင်းၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း မၢင်မိူင်းမၢင်မိူင်းၼႆႉ ပိူၼ်ႈတေဢမ်ႇပၼ်သုၼ်ႇၼၢင်းယိင်း ႁဵၼ်းလိၵ်ႈႁဵၼ်းလၢႆး ဝႃႈၵွၼ်ႇတၢင်းၼွၵ်ႈၵေႃႉလဵဝ် ဝႃႈသင်ဝႃႈ ႁဵတ်းၼႆဢမ်ႇၸႂ်ႈၶႃႈ။ တွၼ်ႈတႃႇဢီႇရၢၼ်းၶဝ်ၼႆႉတႄႉၵေႃႈ ၶဝ်ပၼ်လွင်ႈလွတ်ႈလႅဝ်းထၢင်ႇႁၢင်ႈလႆႈသဵင်ႈမူတ်းၼႆၶႃႈၼေႃႈ။ ၶဝ်ဢမ်ႇႁႄႉႁၢမ်ႈဝႆႉၶႃႈ ဝႃႈၼၢင်းယိင်းတေဢမ်ႇလႆႈႁဵတ်းဢၼ်ၼၼ်ႉဢၼ်ၼႆႉၼႆၶႃႈၼေႃႈ။ ၵွပ်ႈၼၼ်လႄႈ ၼၢင်းယိင်းၼႆႉႁဵတ်းလႆႈၶႃႈ ဢမ်ႇဝႃႈတေပဵၼ်ႁေႃႈလူတ်ႉၵႃး ဝႃႈႁဵတ်းၵၢၼ်ႁဵတ်းငၢၼ်း ဝႃႈသင်ဝႃႈၸိူဝ်းၼႆႉၼႆၵေႃႈ မီးသုၼ်ႇႁဵတ်းလႆႈသဵင်ႈမူတ်းယဝ်ႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၼႆၶႃႈၼေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ် ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ဢေႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈ ၶၢဝ်ႇသူတ်းဢွၵ်ႇဝႆႉၼႆၶႃႈၼေႃႈ။ ယဝ်ႉၵေႃႈ ၶေႃႈမုၼ်းၼႆႉ လုၵ်ႉမႃးတီႈ ယူႇထုပ်ႉ ဢၼ်မီးၸိုဝ်ႈဝႃႈ မႄႈပၢၼ်ႈဢီႇရၢၼ်းၼႆၶႃႈၼေႃႈ လႆႈတႅမ်ႈတၢင်ႇဝႆႉ ၵဵဝ်ႇၵပ်းလူၺ်ႈလွင်ႈ ၽဝၸၢတ်ႈပၢၼ် ဢၼ်တီႈမၼ်းၼၢင်းလႆႈႁူပ်ႉထူပ်း ႁဵတ်းၸိူင်ႉၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈ။ ပေႃးႁၼ်ထိုင်ဝႃႈ မီးၽွၼ်းလီၼႆၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ မႂ်ႇသုင်ၶႃႈ။